ၶႃႈလူဝ်ႇသူမႃးၶႃႈဝႃႈ ၶဝ်ယိပ်းၵွင်ႈယိပ်းၵၢင်ႇ ယူႇၸွမ်းၸိုင်ႈႁူၺ်ႈပၢႆလွႆမႃး ပီယၢဝ်းၶဝ်ႁိုင်ၶႃႈဝႃႈ ပွင်ႇသင်လႄႈ တေသူပဵၼ်ၵူၼ်းမိူင်းပဵၼ်ၼႆ ၶဝ်ၵေႃႈတေဢဝ်တူဝ်လွင်ႈတုၵ်ႉၶၶဝ်ၼၼ်ႉ မႃးတႅၵ်ႇပၼ်ၵူၼ်းမိူင်း ႁႂ်ႈၵူၼ်းမိူင်းၼႆႉ ယူႇမိူင်းႁဝ်းၼႆႉၵေႃႈ လႆႈၵိၼ်ၼႃႇ ဢမ်ႇဢိုပ်းၼႃႇ။ ၵူၺ်းၵႃႈ ၶဝ်လိုမ်းဝူၼ်ႉဝႃႈ ၵူၼ်းမိူင်းႁဝ်းၼႆႉ မၼ်းမီးသုၼ်ႇလႆႈပၼ်သင်လၢႆလၢႆလႃႇၼႆ ၼိုင်ႈ သင်ႇၶႃႇရႁၢၼ်း ဢၼ်ၼႆႉ ၵူၼ်းမိူင်းဢမ်ႇလွတ်ႈလႆႈ တိုၼ်းတေလႆႈလဵင်ႉ တိုၼ်းတေလႆႈလူႇ။ သွင် ၼၢႆးၶၢဝ် ဢၼ်ၼႆႉၵေႃႈ ပေႃးၵူၼ်းမိူင်းဢမ်ႇလဵင်ႉ ဢိုပ်းသွမ်းမိူၼ်ၵၼ်ၶႃႈ။ ဢၼ်ၼႆႉ တေမႃးလုၵ်ႉတီႈလႂ်မႃး လုၵ်ႉတီႈၵူၼ်းမိူင်းမႃးထႅင်ႈ ၶၢၼ်းၵၼ်ၼေႃႈ ၼိုင်ႈႁိူၼ်း ၼိုင်ႈၼႂ်ၼႆႉ 1 ဝၼ်းၼႃႇၼေႃႈ တေၶၼ်ၼမ် 1 ဝၼ်းၼႃႇၼေႃႈ 1 ဝၼ်းၼႆႉ တေမီးလၢႆႁိူၼ်း ဢၼ်မီးပုၼ်ႈၽွၼ်း တေမႃးလဵင်ႉၶဝ်ႈမုၼ်ၸဝ်ႈ သင်ႇၶႃႇရႁၢၼ်းၸဝ်ႈၶဝ် ဢၼ်ၼၼ်ႉၵေႃႈ တၢင်းၼိုင်ႈ ဢၼ်ၼၼ်ႉ တေဢမ်ႇႁဵတ်းဢမ်ႇပဵၼ်ၼေႃႈ ၵေႃႈလႆႈႁဵတ်းၼေႃႈ မီးၵေႃႈ ႁၢမ်ႈမႃးၵေႃႈလႅၼ်ႈၼႃႇ မိူၼ်ၸိူင်ႉၼၢႆးၶၢဝ်ၵေႃႈ လႆႈလဵင်ႉ ၵူၼ်း ဢၼ်ၼႆႉ မၢႆထိုင်ၵူၼ်းမိူင်းၶႃႈၼေႃႈ ၵူၼ်းမိူင်း တီႈၵူၼ်းမိူင်းလႆႈႁပ်ႉပုၼ်ႈၽွၼ်းၼႃႇ ၼႃႈတီႈပုၼ်ႈၽွၼ်း ၵေႃႈမႆႈသိုၵ်း သိုၵ်းၼႆႉ ၸုမ်းလႂ်သမ်ႉဝႃႈ ဢမ်ႇဝႃႈသိုၵ်းပျီႇတူႉၸိတ်ႉ ပေႃးယူႇၼႂ်းၼႃႈတီႈၸုမ်းလႂ်ၵုမ်းၵမ်ၵေႃႈ လဵင်ႉၸုမ်းၼၼ်ႉ ပေႃးမီးလၢႆၸုမ်းၵေႃႈ လဵင်ႉလၢႆၸုမ်း ဢၼ်ၼႆႉ ၵူၼ်းမိူင်းၶႃႈ ထူပ်းတၢင်းယၢပ်ႇတႄႉ လိူဝ်ၼၼ်ႉၵေႃႈၼႆ ၵူၼ်းမိူင်းႁဝ်းၶႃႈၼႆႉ ႁဝ်းၵေႃႈႁူႉၼႃႇ ပေႃးဝႃႈဝၢၼ်ႈၼွင်ႉၼႃးပၢင်ၼႆႉ ၶိင်းၵၢင်ႉႁဝ်းၵေႃႈ လူဝ်ႇၸၢင်ႈၼေႃႈ တႃႇတေႁဵတ်းၶိင်းၵၢင်ႉၼႃႇ ပေႃးဢမ်ႇၸၢင်ႈ မၼ်းၵေႃႈဢမ်ႇႁဵတ်းပၼ်ႁဝ်းလႆႈ မီးၽႂ်ၶႂ်ႈႁဵတ်းၶိင်းၵၢင်ႉ ၵေႃႈလႆႈၸၢင်ႈၶိင်းၵၢင်ႉႁဝ်း 1 ပီၼႆႉ ၶဝ်ႈလၢႆလင်လၢႆၶၢႆး ၵေႃႈၼႆ ၶိင်းႁဵင်ႁဝ်းၵေႃႈ လူဝ်ႇၸၢင်ႈ သြႃႇမႃႉႁဝ်းၵေႃႈ ႁဝ်းလူဝ်ႇၸၢင်ႈၼေႃႈ ၸၢင်ႈပဵၼ်ၶဝ်ႈၼေႃႈ ၼပ်ႉပဵၼ်ၶဝ်ႈသၢၼ် ၵမ်းၼႆႉ ၵႃႈပၢၼ်မႂ်ႇမႃးၼႆႉ ႁဝ်းဢမ်ႇလူဝ်ႇၶဝ်ႈ ဢဝ်ငိုၼ်းၼႃႇ ငိုၼ်းၵႃႈၼၼ်ႉၵႃႈၼႆႉ ၵေႃႈလႆႈၸၢင်ႈထႅင်ႈၶႃႈ။ ၵမ်းၼႆႉ ႁဝ်းလူဝ်ႇမီးၼႂ်းဝၢၼ်ႈၼေႃႈ မီးမူႇထမ်း ၼႂ်းဝၢၼ်ႈၼႂ်းဢိူင်ႇႁဝ်း မီးမူႇထမ်းၼႆႉ ၵေႃႉဢၼ်ႁဵတ်းမူႇထမ်းၵေႃႈ ယွၼ်ႉပိူဝ်ႈမၼ်း ဢမ်ႇမီးၶၢဝ်းယၢမ်းလႆႈႁဵတ်းၵၢၼ်ၼေႃႈ ၵူၼ်းဝၢၼ်ႈၵေႃႈ တေလႆႈၵႂႃႇၸွႆႈပၼ် ၵူၼ်းၵေႃႉႁဵတ်းမူႇထမ်းထႅင်ႈၼေႃႈ။ ၵေႃႈၼႆဝႃႈၼၼ်ၼႃႇ ပိူၼ်ႈဢဝ်မၼ်းၵႂႃႇယူႇၼႂ်းသိုၵ်း ၵႂႃႇယူႇလၢႆလိူၼ်ၵေႃႈယဝ်ႉ ၼႃးမၼ်း ၵူၼ်းဝၢၼ်ႈတေလႆႈႁူမ်ႈမၼ်းႁဵတ်းပၼ် ႁဵတ်းၼႆထႅင်ႈၶႃႈၼႃႇ။ ဢၼ်ၼၼ်ႉ မၼ်းပဵၼ်လၢႆးၸႂ်ႉၸၢႆႇၼေႃႈ။ ၵမ်းၼႆႉ လၢႆးၵူၼ်းမိူင်းႁဝ်းၼႆႉ ဢၼ်ပိူၼ်ႈတေမႃးၸွႆႈႁဝ်းၼႆႉ မီးသင်လႃႇ ၵမ်းၼႆႉၼႃႇ။ ၼမ်ႉမၼ်းၵေႃႈ ၵႃႈၶၼ်ယႂ်ႇသုင်မႃးၼႆ ၵမ်းၼႆႉ ၵၢၼ်ၵႃႉၵၢၼ်ၶၢႆၵေႃႈဢမ်ႇလီ ပေႃးၵႂႃႇၵႃႉၵႂႃႇၶၢႆၵေႃႈ ပိူၼ်ႈၵဵပ်းၶွၼ်ႇ ၵူၼ်းဢၼ်ပဵၼ်ပေႃႈၵႃႉၵူၼ်းၶၢႆ လႃးပၢၼ်းၶဝ် ဢၼ်တေႃႇတၢင်ႇ ပိူၼ်ႈၵေႃႈၵဵပ်းၶွၼ်ႇ ၸုမ်းမီးၵွင်ႈၵၢင်ႇမၼ်းၼမ် ၵဵပ်းၶွၼ်ႇၶဝ်ၼမ် ၵမ်းၼႆႉ ပိူၼ်ႈၵဵပ်းၶွၼ်ႇၶဝ်ၼမ် တူၼ်ႈတိုၼ်း တိုၼ်းလၢင်းၶဝ်မၼ်းသုင်ႁႅင်း ၶဝ်ၵေႃႈ ၵႃႈလႆႈၶိုၼ်းမႃးတဵၵ်းသိုဝ်ႉတဵၵ်းၶၢႆ ၸၢဝ်းဝၢၼ်ႈ ၸၢဝ်းႁႆႈၸၢဝ်းၼႃး ပေႃးသူၶၢႆလႆႈၵေႃႈ ႁဝ်းသိုဝ်ႉလႆႈၵေႃႈၼႆၵေႃႈ ပေႃးသူၶၢႆလႆႈၵေႃႈ ဢဝ်ၽၢၵ်ႇဝႆႉတီႈ ႁူင်းၸၢၵ်ႈၶဝ်ၼႆလႄႈ ႁူင်းၵဵပ်းၶဝ်ၼႆလႄႈ ပေႃးၽၢၵ်ႇဝႆႉ သဵင်ႈၵႃႈၽၢၵ်ႇမၼ်းထႅင်ႈ ၽၢၵ်ႇဝႆႉလၢႆး ဢမ်ႇသင်တေႃႇၼူၵိၼ်ထႅင်ႈ သုမ်းၼႃႇ ပေႃးတေဢဝ်မိူဝ်း တေလႆႈတေႃႇတၢင်ႇမိူဝ်းသဵင်ႈငိုၼ်းထႅင်ႈ ၵႃႈလႆႈၶၢႆပေႃးၶၢႆပေႉၼေႃႈ ၵႃႈလႆႈၶၢႆပေႃးၶၢႆပေႉ ပေႃးၶၢႆပေႃးၶၢႆပေႉ ၵမ်းၼႆႉ ပေႃးႁဝ်းၶၢႆထူဝ်ႇၼဝ်ႈ ထူဝ်ႇလိၼ် ၶဝ်ႈၵၢပ်ႇၼေႃႈ ၶဝ်ႈပိူၵ်ႇ ၶဝ်ႈသၢၼ် ၵႃႈၶၼ်ပေႃး ပေႃးလူဝ်ႇၶိုၼ်းႁဵတ်း ၵႃႈၶၼ်သုင် ၸၢင်ႈပိူၼ်ႈ ဢၼ်ပိူၼ်ႈမႃးထႆ ၸူဝ်ႈမူင်း 30,000-40,000 ၸၢင်ႈပိူၼ်ႈ ထႆဢမ်ႇၵႃးၼႆ ပေႃးလူဝ်ႇဝဵၵ်ႉ ပေႃးလူဝ်ႇဝဵၵ်ႉ လူဝ်ႇမၢႆ လူဝ်ႇပၢတ်ႇ လူဝ်ႇပေႃႉ လူဝ်ႇပုမ်ႇ ၵူႈၸိူဝ်ႉၵူႈလွင်ႈၶႃႈၼေႃႈ တေလႆႈၸၢင်ႈငိုၼ်းတင်းၼၼ်ႉၼႃႇ ပိူၼ်ႈၵေႃႈၶၢႆၵႃႈၶၼ်ပေႃးၼႆ မၢင်ၵေႃႉၼႆႉ ႁဵတ်းႁႆႈႁဵတ်းၼႃးႁႂ်ႈ ပေႃးၵွတ်ႇၽၢၼ်ၵႂႃႇ ႁဵတ်းႁႆႈႁဵတ်းၼႃးႁႂ်ႈ လုၵ်ႈလၢၼ်ၼႆႉ ပဵၼ်ၼီႈၵႂႃႇၼေႃႈ ပဵၼ်ၼီႈၵႂႃႇ မၢင်ၵေႃႉၵေႃႈ ဢမ်ႇၸၢင်ႈႁိုဝ် ၼီႈၼႆႉ ထူမ်ႈႁူဝ်ပႅတ်ႈယဝ်ႉ ပိူၼ်ႈၵေႃႈမႃးယိုတ်းဢဝ်ႁႆႈဢဝ်ၼႃးၵေႃႈမီး ဢမ်ႇၸၢင်ႈဢဝ်သင်မၼ်းဢဝ်ၶႃႈၼႃႇ ယိုတ်းဢဝ်ႁႆႈဢဝ်ၼႃး ပေႃးယိုတ်းဢဝ်ႁႆႈဢဝ်ၼႃး မၼ်းမီးသင်ၼႆ ပၢႆႈၶဝ်ႈမိူင်းၶႄႇ ပၢႆႈၶဝ်ႈမိူင်းထႆး ၼႆႉၸုၼ်ႉၼႆႉၵႂႃႇ ၼႆႉၸိူဝ်းၼႆႉၵေႃႈ ၼမ်ၼႃႇၶႃႈ ယွၼ်ႉပိူဝ်ႈၶႃႈၼႆႉ မီးၽႂ်မႃးတူၺ်းၶႃႈၼႃႇ ႁူႉဝႃႈ သူႁဵတ်းၼႃး သူလူဝ်ႇသၢင်ႈၶွၼ်ႇ သူမီးဝူဝ်းမီးၵႂၢႆးၵေႃႈ သူလူဝ်ႇသၢင်ႈၶွၼ်ႇ သူမီးထူဝ်းမီးၵႃးၵေႃႈ လူဝ်ႇသၢင်ႈၶွၼ်ႇ သူမီးၸၢၵ်ႈထႆၼႃး လူဝ်ႇသၢင်ႈၶွၼ်ႇ သူမီးၸၢၵ်ႈထူဝ်းၸၢၵ်ႈထႆ လူဝ်ႇသၢင်ႈၶွၼ်ႇ ပဵၼ်ၶွၼ်ႇမူတ်းၶႃႈ ပဵၼ်ၶွၼ်ႇၵူႈၸိူဝ်ႉၵူႈလွင်ႈ ၵူၺ်းၵႃႈဝႃႈ ဢမ်ႇမီးၽႂ်မႃးပူၵ်းပွင်မၼ်းႁဝ်းသေမဵဝ်းၼႃႇ။ တႄႉတႄႉမၼ်းတႄႉ မိူၼ်ၸိူင်ႉၸုမ်းမီးၵွင်ႈၵၢင်ႇၶဝ်ၸိူဝ်းၼႆႉ ၸိူဝ်းၶဝ်မီးႁႅင်းငိုၼ်းယႂ်ႇ မီးဢႃႇၼႃႇဢမ်းၼၢတ်ႈၼႂ်းမိုဝ်းၼႆႉ ၶဝ်လူဝ်ႇမႃးတင်ႈပၼ်ႁူင်းၵၢၼ်ႁူင်းငၢၼ်းႁဝ်းၶႃႈ ၼႂ်းမိူင်းႁဝ်း ၸိူင်ႉဝႃႈ ႁဝ်းႁဵတ်းၶဝ်ႈၶႄႇမႃး ႁဝ်းတေဢမ်ႇပၼ်ၵႃႈၶၼ်သူတူၵ်း ႁဝ်းဢမ်ႇပၼ်ႁႂ်ႈမၼ်းသုမ်း ႁဝ်းတေႁပ်ႉသိုဝ်ႉ ယဝ်ႉၵေႃႈသူင်ႇဢွၵ်ႇပၼ်သူမိူင်းၶႄႇမိူင်းထႆး မီးၸုမ်းလႂ်ႁဵတ်းၶႃႈလႄႈ ဝၼ်းမိူဝ်ႈၼႆႉ ပေႃးမိူဝ်းႁဵတ်းၵေႃႈ မိူဝ်းတဵၵ်းသိုဝ်ႉတဵၵ်းၶၢႆၵူၼ်းဝၢၼ်ႈ ပေႃးသူၶၢႆလႆႈၵေႃႈၼၼ်ႉၵေႃႈ ႁဝ်းသိုဝ်ႉ ပေႃးသူၶၢႆလႆႈၵေႃႈ ဝႆႉသေၵွၼ်ႇ ႁဵတ်းၼႆပႅတ်ႈယဝ်ႉၶႃႈၼႃႇ။ မီးၽႂ်ႁဵတ်း မီးၽႂ်ႁပ်ႉသိုဝ်ႉသူင်ႇဢွၵ်ႇပၼ်ၼႃႇၼေႃႈ လိူဝ်သေသထေးၶဝ် ဢွၼ်ၵၼ်ၵႂႃႇသိုဝ်ႉ ယဝ်ႉၵေႃႈၶိုၼ်းသူင်ႇဢွၵ်ႇပၼ်ၼႆ။ ၵမ်းၼႆႉ ပေႃးသထေးၶဝ်ၼႆႉ ၶဝ်ၵေႃႈၵႂႃႇၺႃးၸုမ်းမီးၵွင်ႈၵၢင်ႇၼႆ လုတ်ႇၼိူဝ်ႉလုတ်ႇလိူတ်ႈႁဝ်းထႅင်ႈၶႃႈၼေႃႈ ၵႂႃႇတၢင်းၼႆႉၵေႃႈ ၵဵပ်းၶွၼ်ႇၵႃႈၼႆႉ ၼမ်ႉမျၢတ်ႈတႄႉ ပႆႇမႃးၶႃႈ ဢၼ်ႁဝ်းလူဝ်ႇပၼ်ပိူၼ်ႈၼႆႉ ဢမ်ႇပၼ်လႆႈ ဢမ်ႇပၼ်လႆႈၵႂႃႇၼေႃႈ လူဝ်ႇပၼ် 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 လူဝ်ႇယိုၼ်ႈ လူဝ်ႇမႅင်ႇ။ ၵမ်းၼႆႉ ၵူၼ်းသိုၵ်းၶဝ်ၵေႃႈထၢမ်ဝႃႈ ၵူၼ်းမိူင်းၼႆႉ မီးငိုၼ်းၼႃႇၼႃႇၶႃႈၼေႃႈ ၵဵပ်းၶွၼ်ႇ ၵဵပ်းၶွၼ်ႇၵႅမ်ႉၵႅမ်ႉ ၵူၼ်းၽၢၼ်ၵေႃႈ ၵႃႈလႆႈမႅင်ႇ၊ ၵူၼ်းမီးၵေႃႈ ၵႃႈလႆႈပၼ်ဢႃႈ။ ဢမ်ႇမီးတၢင်းတေလိူၵ်ႈၶႃႈၼႃႇ။ ပေႃးၵူၼ်းမီးတႄႉ ယင်းပေႃးယူႇလွတ်ႈဢႃႈ၊ ပေႃးၵူၼ်းၽၢၼ်မႃးတႄႉ ၶႂ်ႈၶၢၼ်ၸႂ်ၶႃႈၼေႃႈ။ ဢၼ်ၼႆႉ ၸင်ႇဝႃႈ ၸုမ်းယူႇၵွင်ၵၢင်ၵေႃႈ ဢမ်ႇႁူႉဝႃႈ ပၼ်ႁႃၵူၼ်းမိူင်းႁဝ်း ထူပ်းၸိူင်ႉႁိုဝ်ၼႆ ၶဝ်ဢမ်ႇလႆႈလဵပ်ႈႁဵၼ်းတူဝ်ၼႆႉ။ ပေႃးဢမ်ႇလႆႈလဵပ်ႈႁဵၼ်းၼေႃႈ ၶဝ်ၵေႃႈၵိုတ်းထၢမ်ဝႃႈ ၵဝ်ၼႆႉ ယိပ်းၵွင်ႈဢဝ်မႃး။ ပေႃးၵႃးမၼ်းယႂ်ႇၵေႃႈ သႂ်ႇၶွၼ်ႇၼမ်ၼမ်ၼႃႇ။ ပေႃးမီးၸၢၵ်ႈထႆၼႃး မၢင်ၵေႃႉၼႆႉ မၼ်းၸၢၵ်ႈထႆၼႃး မၼ်းၵေႃႈၸၢၵ်ႈလူင်ၼႃႇၶႃႈၼႃႇ။ မၼ်းၸင်ႇဝႃႈ မီးငိုၼ်းတဵမ်ထူင်တဵမ်ထွႆႉ ၵႂႃႇသိုဝ်ႉလူး မၢင်ၵေႃႉၼႆႉ။ ၵႂႃႇသိုဝ်ႉၼႆႉ မၼ်းၵႂႃႇသိုဝ်ႉ မၢင်ၵေႃႉၼႆႉၵေႃႈ ၵႂႃႇသိုဝ်ႉၵေႃႈ ၽွၼ်ႇဢဝ်ၼေႃႈ၊ ၵႂႃႇဝၢင်းၵႃႈၼၼ်ႉၵႃႈၼႆႉၼႆႉ ၽွၼ်ႇဢဝ်မႃး။ ၵႃႈၼႆႉ ပေႃးမၼ်းၽွၼ်ႇဢမ်ႇလႆႈဢဝ်ၼႆ ပိူၼ်ႈဢဝ်ၶိုၼ်းမႃးယိုတ်းၵႂႃႇ။ မၢင်ၵေႃႉ ၵူၺ်းၵႃႈဝႃႈ ၶွၼ်ႇမၼ်းႁမ်ႉ မၼ်းၵႂႃႇဢဝ်မႃးၼႆႉ မိူဝ်ႈလဵဝ်ၼႆႉ ၵူၼ်းမီးၸၢၵ်ႈထႆၵေႃႈ ၼမ်ၼႃႇၶႃႈၼေႃႈ။ မၢင်ၵေႃႉၼႆႉ ဢမ်ႇပေႃးလႆႈထႆတႄႉတႄႉၵေႃႈ ၶွၼ်ႇလႆႈသၢင်ႈတႄႉတႄႉၵေႃႈ ႁဵတ်းၼႆၵေႃႈ ၵူၼ်းမီးၸၢၵ်ႈထႆ ပေႃးၵွတ်ႇၽၢၼ်ၼႆႉ မၼ်းၵေႃႈမီးၶႃႈၼေႃႈ။ မၢင်ၵေႃႉၼႆႉ ၵူၼ်းမီးၸၢၵ်ႈထႆ ပဵၼ်သထေးၵီႈၵေႃႈမီးၼမ်ၵေႃႈၼႃႇ။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ ၸုမ်းယူႇၵွင်ၵၢင်ၶဝ်ၼၼ်ႉတႄႉ ၶဝ်ႁူႉဝႃႈ ၶဝ်လူဝ်ႇလႆႈငိုၼ်းၵႃႈ တေႁဵတ်းႁိုဝ်လႄႈ လႆႈၶွၼ်ႇထူဝ်ႇ ၶွၼ်ႇၵႃး ၶွၼ်ႇၸၢၵ်ႈထႆၼႃးၼႆႉ ၶွၼ်ႇဝူဝ်း ၶွၼ်ႇၵႂၢႆးၼေႃႈ ၸိူဝ်းၼႆႉ ၺႃးမူတ်းၶႃႈလူးၼႃႇ။ ပေႃးဝႃႈၶွၼ်ႇဝူဝ်းၼႆႉ ပေႃးဝူဝ်းၼိုင်ႈတူဝ်ၼႆႉ လၢၵ်ႈမၢတ်ႈၶိင်းႁဵင်ၶဝ်ၼႆႉ လၢၵ်ႈမၢတ်ႈတပ်ႉသိုၵ်းၸုမ်းၼႆႉၼႆႉ လၢၵ်ႈမၢတ်ႈတပ်ႉသိုၵ်းၸုမ်းၼၼ်ႉၼႆႉလႄႈ ထူဝ်းလၢၵ်ႈမၢတ်ႈ ထူဝ်းလၢၵ်ႈမၢတ်ႈၼႆႉ မၼ်းၸႂ်ႈထူဝ်းလၢႆးမိုဝ်းလၢႆၶဝ်လႄႈ လႄႈ သၢင်ႈလၢၵ်ႈမၢတ်ႈ သၢင်ႈမၢတ်ႈ သၢင်ႈငိုၼ်းပၼ်ၶႃႈ သၢင်ႈငိုၼ်းပၼ်ၶဝ်ၶႃႈ ၸွင်ႇၶႂ်ႈဢဝ်ဝူဝ်းၵႂၢႆးၶဝ်ၵႂႃႇလႆႈ။ ပေႃးၵႂႃႇၵမ်းၼႆႉ ၸုမ်းၼၼ်ႉၵေႃႈၵဵပ်းၵိၼ်ၶွၼ်ႇ ၸုမ်းၼႆႉၵေႃႈၵဵပ်းၵိၼ်ၶွၼ်ႇ ၸုမ်းၼႆႉၵေႃႈၵဵပ်းၵိၼ်ၶွၼ်ႇၼႆ မၼ်းလိူဝ်သင်မႃးၶႃႈၼႆႉၼႃႇ။ တႄႇဝႃႈ ဢၼ်ၼႆႉ ၸိူင်ႉၼႆ ႁဵတ်းႁႂ်ႈၵူၼ်းမိူင်းၶႃႈ ဢမ်ႇၸုၵ်းတင်ႈတူဝ်လႆႈသေလႄႈ လႆႈဢွၼ်ၵၼ်ၸုၼ်ႉဢၼႃႇၵၢတ်ႈ ၸၢတ်ႈပၢၼ်ၸဝ်ႈၵဝ်ႇ ဢဝ်တၢင်းၼႃႈပေႃႇပဵၼ်မႃးဝႃႈၼႆ လႆႈၸုၼ်ႉၽႃႈပႅတ်ႈတၢင်းလင်ၼႆ ၵႂႃႇတၢင်းၼႃႈၶႃႈၼေႃႈ။ မိူဝ်ႈလဵဝ်ၼႆႉၶႃႈ တပ်ႉသိုၵ်းတႆးႁဝ်း ႁဵတ်းဢွၵ်ႇမႃးပၵ်းပိူင်ၼႆႉ မၼ်းၸင်ႇဝႃႈ ဝႃႈၶူဝ်းၶဵမ် ဝႃႈၶူဝ်းလၢႆးၶႃႈၼေႃႈ။ ၽႂ်ပဵၼ်ၵူၼ်းတေႃႉတၢင်ႇၵူၼ်းၵႂႃႇမိူင်းထႆး တေဢဝ်တၢင်းၽိတ်းၼၵ်းၼၵ်းၼႃၼႃၼႆႉ ပေႃးႁဵတ်းၸိူင်ႉၼၼ်မႃးၼႆ ၵူၼ်းဢၼ်တေႃႉတၢင်ႇၵူၼ်းၵႂႃႇတၢင်ႇမိူင်းၼၼ်ႉ မၼ်းတေႁိုဝ် ၵဵပ်းၵႃႈၶၼ်မၼ်းသုင်သုင် မၼ်းၵေႃႈၵမ်းၼႆႉ တၢင်ႇႁိုဝ်တေယူႇလွတ်ႈ တၢင်ႇႁိုဝ်မၼ်းတေၵိုင်ႇတၢင်ႇတၢင်းၵႃႈတေႃႉတၢင်ႇမၼ်း ၵဵပ်းၵႃႈၶၼ်မၼ်းသုင်ၼႃႇ။ ၵူၼ်းၼႆႉမၼ်းတိူဝ်းၼႃႇ မၼ်းၵႂႃႇ မၼ်းႁူႉတေႁဵတ်းသင်ဢႃႈၼႃႇ ယူႇတၢင်းလင် ၸုမ်းယိပ်းၵွင်ႈၵၢင်ႇ ပၼ်ၵူၼ်းဝၢၼ်ႈၶၢႆယႃႈၵိၼ်ယႃႈၼႃႇ ၸုမ်းယိပ်းၵွင်ႈၵၢင်ႇ မၢင်ၸုမ်းၵေႃႈ မၼ်းဢမ်ႇၸႂ်ႈၵူႈၸုမ်း ဢမ်ႇၸႂ်ႈၵူႈၵေႃႉၵေႃႈၼႃႇ မၢင်ၸုမ်းၼႆႉ ပျီႇတူႉၸိတ်ႉၸိူဝ်းၼႆႉ ၵမ်ႈၼမ်ၼႆႉ ၶၢႆယႃႈၵၼ်သုၼ်ႇယႂ်ႇဝႃႈၼႃႇ ပွႆႇယႃႈၽေးၼႂ်းဝၢၼ်ႈၼႃႇ ပွႆႇယႃႈၽေးၼႂ်းဝၢၼ်ႈၼႂ်းဢိူင်ႇ ၵမ်းၼႆႉ ပေႃးၵူၼ်းမၵ်ႉယႃႈၼႆ ၶဝ်မိူဝ်းၺွပ်းၼႃႇ ၵူၼ်းၶၢႆယႃႈပဵၼ်ၸုမ်းယိပ်းၵွင်ႈၵၢင်ႇထႅင်ႈ ပေႃးယႃႈၽေးမႃးၼႆ ၵူၼ်းၼႃႈႁိူၼ်းၼၼ်ႉၵွႆဢႃႈ ၵမ်းၼႆႉ ယႃႈၼႆႉ ၽူဝ်မၼ်းၵေႃႈမၵ်ႉယႃႈ လုၵ်ႈၵေႃႈႁဵတ်းသိုၵ်း ၵမ်းၼႆႉ လုၵ်ႈဢွၼ်ႇထႅင်ႈၵေႃႉလဵၵ်ႉ လူဝ်ႇၶိုၼ်ႈၵျွင်း ၼၢင်းယိင်းၼႆႉ ဢမ်ႇၸၢင်ႈပိုင်ႈၽႂ်ၵေႃႈၼႆ ပိုင်ႈၸဝ်ႈၽူဝ်ၵေႃႈၶီႈယႃႈ ပိုင်ႈလုၵ်ႈၵေႃႉယႂ်ႇၵေႃႈ ၵႂႃႇႁဵတ်းသိုၵ်းဢႃႈ မၢင်ၵေႃႉၵေႃႈ ႁဵတ်းမုၼ်ၸဝ်ႈပႅတ်ႈလႄႈ ဢမ်ႇၸၢင်ႈပိုင်ႈသင်မၼ်း လိူဝ်သေဝႃႈ မုၼ်ၸဝ်ႈႁဝ်း ၸဝ်ႈသၢင်ႇႁဝ်း ယွၼ်းမႃးၵေႃႈ လူဝ်ႇပၼ် မုၼ်ၸဝ်ႈႁဝ်း ယွၼ်းမႃးၵေႃႈ လူဝ်ႇမႅင်ႇ ၵေႃႉၵေႃႈ ႁဵတ်းသိုၵ်း ယွၼ်းမႃးၵေႃႈ လူဝ်ႇမႅင်ႇ မီးၵေႃႉၵႂႃႇမိူင်းထႆးၼႆႉ ၶႅၼ်းဢိတ်းဢွၼ်ႇၼႃႇ တေလႆႈသူင်ႇငိုၼ်းမိူဝ်း မၢင်ၵေႃႉၵေႃႈ မႃးယူႇမိူင်းထႆးၵေႃႈ ဢမ်ႇလႆႈငိုၼ်းလႆႈတွင်းၵေႃႈမီးၵေႃႈၼႃႇ မႃးၵိၼ်ႁႃလၢႆၸၢႆႇသဵင်ႈ ၵိၼ်ၵျေႃႇလေႃႇၵေႃႉၶႂ်ႈၵေႃႈ ဢမ်ႇပေႃးတူၺ်းထိုင်ၼႃႈႁိူၼ်း တူၺ်းထိုင်ပေႃႈမႄႈပီႈၼွင်ႉၵေႃႈ မီးၼမ်ၶႃႈၼေႃႈ။ တႄႇဝႃႈ ဢၼ်ၸိူဝ်းၼႆႉၼႆႉ ၵူၼ်းယိင်းၼႆႉ ပဵၼ်ဢၼ်ထူပ်းတၢင်းယၢပ်ႇလိူဝ်ပိူၼ်ႈမူတ်းဢႃႈ ၼႂ်းမိူင်းႁဝ်းၶႃႈၼေႃႈ။ တေႃႇပေႃး ၼႂ်းမိူင်းႁဝ်းၼႆႉ မၼ်းမီးတၢင်းလိူၵ်ႈၸိူင်ႉၼႆ ယႃႈၼႆႉမၼ်းလိူင်ၶႃႈၼေႃႈ၊ ယႃႈၼႆႉမၼ်းလိူင်ႁႅင်းၼႃႇ။ ၵမ်းၼႆႉ ပေႃးယႃႈလိူင်ဢႃႈၼႆ ၶဝ်ႁႃၺွပ်းဢႃႈ၊ ၵမ်းၼႆႉ ပေႃးႁူႉၵူၼ်းမၵ်းၼမ်ဢႃႈ ႁႃၺွပ်း၊ ပေႃးႁႃၺွပ်းဢႃႈ ဢဝ်ၽူဝ်ၶဝ်ၵႂႃႇ၊ ပေႃးသူမီးငိုၼ်းၵေႃႈ တေပွႆႇမိူဝ်းၶိုၼ်း၊ ပေႃးသူဢမ်ႇမီးငိုၼ်းၵေႃႈ ဢဝ်ၽူဝ်သူႁဵတ်းသိုၵ်း လၵ်ႉႁူဝ်ႉၽၼ်းဝႆႉၸိူင်ႉၼၼ်တႄႉ ဢမ်ႇၸၢင်ႈတေႃႉတၢင်ႇမႃး။ ဢၼ်ၼၼ်ႉၵေႃႈ ၶႃႈႁူဝ်ႉတီႈပႆႇလႆႈၽၼ်းၸိူင်ႉၼၼ် ဢမ်ႇတၼ်းလႆႈၵႂႃႇၽၼ်းၼေႃႈ၊ ယွၼ်ႉပိူဝ်ႈၽူဝ်မၼ်းၵႂႃႇႁဵတ်းသိုၵ်းဝႆႉယဝ်ႉ၊ ၺႃးပိူၼ်ႈၺွပ်းၵႂႃႇၶင် ဢဝ်ၵႂႃႇၶင်ဝႆႉၵေႃႈ ဢမ်ႇၸႂ်ႈဝႃႈ ႁႂ်ႈမၼ်းပႅတ်ႈယႃႈမၼ်းလႆႈၵႂႃႇၶင်ဢမ်ႇလႆႈၼႃႇ၊ ႁႂ်ႈမၼ်းဢဝ်ငိုၼ်းၵႂႃႇထုတ်ႇၼႃႇ။ ပေႃးမီးမေး လုၵ်ႈမေးမၼ်းမီးငိုၼ်း ဢဝ်ငိုၼ်းၼႆႉၵႂႃႇထုတ်ႇ ပွႆႇမႃးၶိုၼ်း ၶိုၼ်းမႃးၸပ်းယႃႈမိူၼ်ၵဝ်ႇ။ ယႃႈၼႆႉ မၼ်းမိူၼ်ၸိူင်ႉဝႃႈ မၼ်းၶဝ်ႈၼႂ်းသဵၼ်ႈလိူတ်ႈယဝ်ႉ မၼ်းပဵၼ်လႆႈၼေႃႈ။ ၶွင်ၵူၼ်းၶၢႆၼႆႉ ၶွင်ၶဝ်မိူဝ်းၺွပ်းၼႃႇ ၵူၼ်းၶၢႆ ပေႃးမိူဝ်းၺွပ်း မိူဝ်းၺွပ်းၵူၼ်းၵိၼ်ၵၼ်လႄႈ ၵူၼ်းၶၢႆၼႆႉ မီးငိုၼ်းဢႃႈ၊ ပေႃးမီးငိုၼ်းယဝ်ႉၼႆ ၵေႃႉလႂ်မႃးဢဝ်ငိုၼ်းပၼ်မၼ်းၼႆ ပၼ်မၼ်းၶၢႆ ပၢႆၵႂႃႇဢဝ်ယႃႈၼႂ်းသိုၵ်းမႃးထႅင်ႈၵွၼ်ႇၼႃႇ၊ ဢဝ်ယႃႈၼႂ်းသိုၵ်းမႃးႁႂ်ႈၵေႃႈမႃးၶၢႆၸွမ်းဝၢၼ်ႈ။ မၼ်းႁူႉၼႃႇ ဝႃႈၵူၼ်းၼႂ်းဝၢၼ်ႈၶဝ်လူး ၶိူၼ်းလႆႈၵိၼ်ယႃႈ ၵေႃႉလႆႈၵိၼ်ယႃႈ ၵေႃႉလႆႈဢမ်ႇၵိၼ်ယႃႈ မၼ်းႁူႉမူတ်းဢႃႈၼႃႇ။ ပေႃးမၼ်းႁူႉၸၵ်း မၼ်းၵေႃႈႁတ်းၶၢႆပၼ်ၼႃႇ။ ၵမ်းၼႆႉၵေႃႈၶၢႆ ပေႃးၶၢႆဢဝ်ၵေႃႉၵိၼ်ယႃႈၵေႃႈ သိုဝ်ႉယႃႈမႃး မၼ်းဢမ်ႇၶႂ်ႈမီးၵေႃႉ သမ်ႉၶႂ်ႈမီးၵူၼ်းၵိၼ်ၸွမ်းမၼ်း။ ပေႃးယႃၸဵပ်းၵေႃႈ မႃးၸၢမ်းတူၺ်းဢိတ်းလႄႈ ပဵၼ်ဝတ်းပဵၼ်ဢၼ် ၸၢမ်းတူၺ်းဢိတ်းဢွၼ်ႇလႄႈ ပဵၼ်ၶႆႈပဵၼ်ၼၢႆ ၶုတ်းတူၺ်းဢိတ်းလႄႈ ႁဵတ်းၼႆၵေႃႈ မၼ်းၵေႃႈၶႂ်ႈမီးၵေႃႉၶႃႈလူးၼႃႇ။ ပေႃးမီးၵေႃႉၵေႃႈၼႆ မၼ်းႁူႉၼႃႇ တေဢဝ်ယႃႈ ၵႂႃႇဢဝ်ယႃႈမႃးႁႂ်ႈၵိၼ်ႁႂ်ႈၶၢႆ ၵိၼ်ႁႂ်ႈၶၢႆ။ ၵူၼ်းယူႇႁိမ်းႁွမ်း ၸၢမ်းမၵ်ႉၸွမ်းမၼ်းၵႂႃႇထႅင်ႈၼႆ ၵူၼ်းၽေးယႃႈၼမ်မႃး ၼမ်မႃးၵေႃႈၼႆ ၸုမ်းယိပ်းၵွင်ႈၵၢင်ႇၶဝ်ႈမႃးၺွပ်းဢႃႈ။ ပေႃးၸုမ်းယိပ်းၵွင်ႈၵၢင်ႇၶဝ်ႈမႃးၺွပ်းပုပ်ႉ ၽိူဝ်ႇလိူဝ်ၵၢၼ်ငၢၼ်းပေႃးလီ ၵႃႈၼမ်ႉမၼ်း လူတ်ႉၼမ်ႉမၼ်း ၵႃးၵေႃႈ ၵႃႈယႂ်ႇသုင်မႃး ၵႃႈၶဝ်ႈၵႃႈၽၵ်းၵေႃႈ ၼိုင်ႈတႃႇၼႆႉ ၶႂ်ႈသဵင်ႈပဵၼ် တီႈဢေႇသုတ်းမၼ်း 50 ဝၢတ်ႇယဝ်ႉ မိူဝ်ႈလဵဝ်ၼႆႉၼႃႇ။ သဵင်ႈ ၵႃႈႁွင်ႈ ၵႃႈႁေႃ ၵႃႈဝတ်း ၵႃႈဝႆ ၵႃႈလုၵ်ႈ ၵႃႈလၢင်း ၵႃႈႁူင်းႁဵၼ်း ၵူႈၸိူဝ်ႉၵူႈလွင်ႈ လႆႈၸႂ်ႉၸၢႆႇငိုၼ်းၼႆႉ ပေႃးမႃးၼပ်ႉတူၺ်းၼႆႉ ဝၼ်းတေႃႇဝၼ်း ပီတေႃႇပီ လိူၼ်တေႃႇလိူၼ်ၼႆႉ ဢမ်ႇၶႂ်ႈလိူဝ်သင်ၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵူၼ်းမိူင်းႁဝ်းၶႃႈၼႆႉ ပေႃးတဵမ်မိူဝ်းယိူင်းဢၢၼ်းၼႆႉ ၵူႈပွၵ်ႈၼႆႉ ႁဝ်းၶႃႈမႃးမိူင်းထႆးဝႃႈႁိုဝ်လႃႇၼႆႉ ႁဝ်းၶႃႈမႃးလႆႈႁဵတ်းဝႆႉ 10 ပီၼႃႇ မိူဝ်ႈတၢင်းၼႃႇ။ မၼ်းဢမ်ႇတၼ်းထိုင် 10 ပီၵေႃႈ ပေႃးတေမိူဝ်းၶိုၼ်းဢဝ်ဝႃႈ ႁဵတ်းၼႆၵေႃႈ မိူဝ်ႈၸၢင်ႈမၼ်းတႄႉ ဢမ်ႇတၼ်းထိုင် 10 ပီၵေႃႈ မိူဝ်းဝႃႈၼႆ ၶႂ်ႈမိူဝ်းၼႃႇ။ ၵမ်းၼႆႉ 10 ပီပူၼ်ႉမႃးၼေႃႈ၊ 10 ပီပူၼ်ႉမႃး 20 ပီ ယဵပ်ႇၶဝ်ႈၼႃႇ ၵမ်းၼႆႉၼႃႇ ၸၢင်ႈမိူဝ်း။ ယွၼ်ႉဝႃႈ လုၵ်ႈၵေႃႈလူဝ်ႇတူၺ်းၼေႃႈ၊ လုၵ်ႈၵေႃႈလူဝ်ႇသူင်ႇလူဝ်ႇသိူမ်၊ လုၵ်ႈဢွၼ်ႇႁဝ်းၼႆႉ ၼိုင်ႈမၼ်းယႂ်ႇမႃးတိၵ်းတိၵ်း ဢႃႇယုယႂ်ႇမႃးတိၵ်းတိၵ်းၵေႃႈ ႁူင်းႁဵၼ်း ၵႃႈႁူင်းႁဵၼ်းၵေႃႈ သုင်မႃးတိၵ်းတိၵ်းၶႃႈလူးၼႃႇ။ ၵမ်းၼႆႉ ပေႃးဝႃႈၶႂ်ႈႁႂ်ႈမၼ်းလႅတ်းလိူဝ်ၵဝ်ႇၵေႃႈ ဢဝ်ပွႆႇႁူင်းႁဵၼ်းဢေႇၵၸူၼ်းၼႆႉ ႁူင်းႁဵၼ်းၵူၼ်းမီးၼႆႉ သဵင်ႈငိုၼ်းၼမ်ထႅင်ႈၵမ်းၼႆႉ ၸၢင်ႈမိူဝ်းၵမ်းၼႆႉ။ လုၵ်ႈမၼ်းၸၢင်ႈမိူဝ်း ႁွင်ႉပေႃႈႁွင်ႉမႄႈမႃး၊ ပေႃႈမႄႈမၼ်းမႃး ဢမ်ႇၸၢင်ႈမိူဝ်း ႁွင်ႉပူႇႁွင်ႉၼၢႆးမႃး။ ၵမ်းလိုၼ်းၵိုတ်းၵူၼ်း ပေႃးၵိုတ်းၵေႃႈၵိုတ်းၵူၼ်းထဝ်ႈ ပေႃးဢမ်ႇၵိုတ်းၵူၼ်းထဝ်ႈၵေႃႈ ဢမ်ႇၵိုတ်းၽႂ်ဢႃႈ။ ၵမ်းၼႆႉ သူၼ်ဢၼ်ႁႃးၵေႃႈ ၽၢၵ်ႇဝႆႉပၼ်ႁိူၼ်းၼႆႉဢေႈ၊ ႁိူၼ်းဢၼ်ႁႃးၵေႃႈ ၽၢၵ်ႇဝႆႉပၼ်ၵေႃႉၼႆႉတူၺ်းဝႆႉဢေႈ၊ ႁႆႈၼႃးဢၼ်ႁႃးၵေႃႈ ၽၢၵ်ႇဝႆႉပၼ်ၵေႃႉၼႆႉတူၺ်းဝႆႉၼႆ ဢမ်ႇလိူဝ်သင်ဢႃႈ။ ၵမ်းၼႆႉ သွင်ႇမိူင်းပိူၼ်ႈမူတ်းဢႃႈ။ ဢၼ်ၸိူဝ်းၼႆႉ ၽႂ်သုမ်းဢႃႈ၊ တႆးသုမ်းၶႃႈၼႃႈ။ จะมีวิธีแก้ยังไง ၼႆဝႃႈ ပီႈၼွင်ႉၶဝ်ဝႃႈ จะมีวิธีแก้ยังไงคะ ၼႆဝႃႈ။ လၢႆးၵႄႈမၼ်းတႄႉ ဢမ်ႇယၢပ်ႇၶႃႈၼႃႈ။ ၸုမ်းယိပ်းၵွင်ႈၵၢင်ႇတႆး ၽွမ်ႉၵၼ်ပဵၼ်ၼမ်ႉၼိုင်ႈသဵင်လဵဝ်၊ ႁဵတ်းသိုၵ်းၵေႃႈ ၽွမ်ႉႁဵတ်းတင်းမိူင်း၊ ႁဵတ်းၵူႈႁိူၼ်း ႁဵတ်းၵူႈၵေႃႉ ပေႃးႁဵတ်းသိုၵ်းၵေႃႈၼႃႈ။ ဢၼ်ၵူၼ်းႁဵတ်းသိုၵ်းၵေႃႈ ႁဵတ်းၶဝ်ႈႁဵတ်းၽၵ်း ၸွႆႈထႅမ်တပ်ႉသိုၵ်းၶဝ် ဢၼ်ၼၼ်ႉ တေၵႄႈလႆႈၶႃႈ။ ၶႃႈယူႇမႃး ဢမ်ႇမီးၽႂ်ၶႂ်ႈမႃးၶီႈၶႃႈၽႂ်ၶႃႈၼေႃႈ မိူင်းပိူၼ်ႈၼႆႉၼႃႈ။ ၵူၺ်းၵႃႈ ၵႂႃႇႁဵတ်းသိုၵ်းၵေႃႈ သမ်ႉၵႂႃႇၼွၼ်းပႂ်ႉၵွမ်ႇၵွင်ႈဢႆႈ ၼွၼ်းပႂ်ႉယၢမ်း ၼွၼ်းပႂ်ႉထွမ်ႇ ၸၵ်းၶေႃႈမႅင်းယႂ်ႇႁွင်ႉဢႆႈလႄႈ ဢမ်ႇလႆႈသင်မႃးၼႃႈ။ တႄႇဝႃႈ ၵူၼ်းမိူင်းဢွၼ်ၵၼ်ပၢႆႈ ႁႅင်းသိုၵ်းၶဝ်ၵေႃႈ မီးယူႇႁၢင်ႈၽၢႆႇမၼ်း မီးၵူႈႁူၺ်ႈ မီးၵူႈလွႆဢႃႈ။ ၵူၺ်းၵႃႈ ဢမ်ႇၽွမ်ႉၵၼ် ယူႇၵႂႃႇၼႂ်းထိူၼ်ႇၼႂ်းပႃႇ လုၵ်ႈၼွင်ႉတပႄးၶဝ် ၵိၼ်ယွတ်ႈၽၵ်းယွတ်ႈယိူဝ်ႈ ႁူဝ်ယူး လီတွင်တူၺ် ယွၵ်ႇၵူၺ်ႈ ပေႃးၶၢဝ်းၼႆႉၵေႃႈ ၼေႃႇမႆႉ ႁႆႈဝႃႈၶႂ်ႈသဵင်ႈဢႃႈ ၼႃႈ ပေႃးၶႂ်ႈတႅၼ်းတီႈယူႇတွၼ်ႈ တီႈယူႇတွၼ်ႈ တီႈယူႇၸွၼ်ႈဝႆႉယဝ်ႉၼႃႈ။ ၵိၼ်ၽၵ်းယိူဝ်ႈၼၢင်းၶဵဝ် ၵိၼ်ဢၼ်ယူႇၼႂ်းထိူၼ်ႇၼႂ်းပႃႇၵမ်းၼႃႇဝႃႈ ၼႆဝႃႈ မီးၽႂ်မႃးတူၺ်းထိုင်ၶႃႈၼႃႈ။ ၵူၼ်းမိူင်းၵေႃႈ ဢမ်ႇတၼ်းၸွႆႈ ဢၼ်မီးၵေႃႈ လူဝ်ႇၵႂႃႇယူႇမိူင်းယႂ်ႇမိူင်းလူင်လႄႈ မၼ်းမီးငိုၼ်းဢဝ်ၵမ်း ၵႂႃႇယူႇယၢင်ႇၵုင်ႇ ၼေႇပျီႇတေႃႇ တွင်ႇၵျီး ပိူၼ်ႈၵႂႃႇယူႇမိူင်းလႂ် တီႈလွတ်ႈၽေးပိူၼ်ႈၵႂႃႇလႄႈ မၼ်းမီးငိုၼ်း။ ပိူၼ်ႈဝႆႉႁိူၼ်းသွင်သၢမ်လင် ဝၢၼ်ႈၼွၵ်ႈၼႃးပၢင်ၼႆႉ ပိူၼ်ႈဝႆႉတႃႇႁဵတ်းၵိၼ်မိူၼ်ၵၼ်၊ ဝၢၼ်ႈၼွၵ်ႈၼႃးပၢင်ၼႆႉ ပိူၼ်ႈဝႆႉတႃႇႁဵတ်းႁႆႈႁဵတ်းၼႃးႁဵတ်းသူၼ်ပိူၼ်ႈၼႆ။ ပေႃးၶၢဝ်းသိုဝ်ႉၶၢဝ်းသင်မႃးၵေႃႈ ဢဝ်ငိုၼ်းဢွၵ်ႇမႃးႁပ်ႉသိုဝ်ႉသူင်ႇၵႂႃႇ။ ဢၼ်ပိူၼ်ႈမီးငိုၼ်းၼႆႉ ပိူၼ်ႈၵေႃႈယူႇၼႂ်းဝဵင်းဢႃႈၼႃႈ၊ ဢမ်ႇမီးငိုၼ်းၼႆႉ ဢမ်ႇၸၢင်ႈႁႂ်ႈၶဝ်လႄႈၼႃႈ။ ယူႇၼႂ်းဝဵင်း သိုဝ်ႉၵိၼ်ၶဝ်ႈၵိၼ်ၽၵ်းၵူႈတႃႇ ဢမ်ႇၸၢင်ႈႁႂ်ႈၶိုင် ၵေႃႈၵႃႈလႆႈႁႃလွၵ်းလၢႆးၶဝ်ႈမိူင်းထႆး ၸုၼ်ႉတႄႉတႄႉဝႃႈဝႃႈ ၶဝ်ႈမိူင်းထႆးၵႂႃႇ ပွႆႇပေႃႈမႄႈၵူၼ်းထဝ်ႈတုၵ်ႉၶတၢင်းလင်ၵေႃႈ မီးၼမ်ၶႃႈၼႃႈ။ ဢၼ်ၼႆႉ ပေႃးဢၢတ်ႈၸၢတ်ႈပၢၼ်ၵူၼ်းမိူင်းတႆးၶႃႈ ထူပ်းမႃးၶႃႈၼေႃႈ၊ ထူပ်းမႃးၺႃးၸေးဢဝ်ၶႃႈၼေႃႈ။ ဢၼ်ၸိူဝ်းၼၼ်ႉ ဢၼ်ၼၼ်ႉ မၢင်ၵေႃႉၵေႃႈ ၽူဝ်မေးမေးမႃးပႅတ်ႈၵၼ်ၼႆ ပီႈပီႈၼွင်ႉၼွင်ႉမႃးၵေႃႈ မႅၼ်ႈၵၼ်ၼႆ ႁဵတ်းၼႆၵေႃႈ မီးၼမ်ၶႃႈၼေႃႈ။ ၽိတ်းၵၼ် ၵမ်းၼႆႉ ပေႃႈမႄႈမႃးယူႇၵေႃႈ ၵေႃႈၶႂ်ႈလဵင်ႉမႂ်း ဢမ်ႇၶႂ်ႈလဵင်ႉ ႁဵတ်းၼႆၵေႃႈ မီးၼမ်မႃးၼေႃႈ။ ၸင်ႇဝႃႈ ၵူႈၵေႃႉၵေႃႈ မၼ်းမႃးႁဵတ်းၵိၼ် ႁႃၵိၼ်လဵင်ႉတွင်ႉ မၼ်းထူပ်းတၢင်းယၢပ်ႇၶႃႈၼေႃႈ။ မၢင်ၵေႃႉၵေႃႈဝႃႈ ၵဝ် ပေႃႈမႄႈႁဝ်းၼႆႉ ယူႇၸွမ်းၵဝ် မႂ်းလူဝ်ႇလဵင်ႉၸွႆႈမႃး။ မၢင်ၵေႃႉဝႃႈ ၽူဝ်ၶႂ်ႈပၼ်မေး ဢမ်ႇၶႂ်ႈမႅင်ႇၵမ်းၼႆႉ၊ မၢင်ၵေႃႉ မေးၶႂ်ႈပၼ်ၽူဝ် ဢမ်ႇၶႂ်ႈပၼ်ၵမ်းၼႆႉ ၽိတ်းၵၼ်ထႅင်ႈၼႃႈ။ ၵူၼ်းထဝ်ႈၵေႃႈ ယူႇၼႂ်းၵႄႈသူၼႆႉ ယူႇယၢပ်ႇၼႃႇမႂ်း၊ ၵဝ်ၶႂ်ႈမိူဝ်းၵူၺ်းဝႃႈ ၵဝ်ၶႂ်ႈမိူဝ်းၵူၺ်းဝႃႈၼႃႈ။ ၵူၼ်းထဝ်ႈၵေႃႈ မိူဝ်းၵေႃႈမိူဝ်း ႁူႉဝႃႈတၢင်းၶႂ်ႈမိူဝ်းၵူၺ်း ဢမ်ႇၸၢင်ႈမိူဝ်းၼႃႈ။ မိူဝ်းတႄႉမိူဝ်းလႆႈဢႃႈ၊ ၵူၺ်းၵႃႈ တႃႇတေမိူဝ်းယူႇၼၼ်ႉ မီးႁႅင်းႁဵတ်းၵၢၼ်ဢႃႈ၊ မီးၽႂ်တူၺ်းထိုင်ၼႃႈတၢင်းလင် မိူဝ်းတုၵ်ႉၶၵမ်းၼႃႈ ၼႃႈ။ ယွၼ်ႉပိူဝ်ႈၸိူင်ႉၼၼ်ဝႃႈ ၵူၼ်းထဝ်ႈၵေႃႈ ၵႃႈလႆႈတုၵ်ႉၶ ယူႇမိူင်းၼႆႉ ၶၢမ်ႇၵၼ်ၵႂႃႇ ဢဝ်ၸႂ်ၵူဝ်ၸႂ်ႁႄ ၵမ်းဝႃႈ တမ်းရူတ်ႇတေၶဝ်ႈတီႈႁွင်ႈသဝ်းႁွင်ႈထႅဝ်တီႈၼႆႈဝႃႈ တေႃႇမေႃႇတေၵူတ်ႇတေထတ်းတီႈၼၼ်ႈတီႈၼႆႈဝႃႈၼႆ ၶဝ်တေဢမ်ႇၶဝ်ႈတီႈတႄႉ မူၵ်ႉၶၢင်မၢၼ်ႈတၢင်းဢႃႈၼေႃႈ။ ၵူၼ်းထဝ်ႈၵေႃႈ ဢဝ်ၵူဝ် ဢဝ်ဢၼ်ၵၼ်ၵူဝ်၊ မၢင်ၵေႃႉၵေႃႈ ယူႇဢမ်ႇလီၵိၼ်ဝၢၼ် ဢဝ်ၸႂ်ၵူဝ်ၼမ်ႁႅင်းၼႃႇလၢႆၵေႃႈ ယူႇဢမ်ႇလီၵိၼ်ဝၢၼ် တေႃႇလႆႈ တေႃႇလႆႈ ၵမ်းၵေႃႈ ႁၢပ်ႇၶဝ်ႈပႆသၢင်ႈၶႅင်ဝႆႉ ၵမ်းၵမ်းဝႃႈ ထဝ်ႈၼၼ်ႉတၢႆတီႈၼႆႈဝႃႈ ထဝ်ႈၼႆႉတၢႆတီႈၼၼ်ႈဝႃႈၼႆ ၵေႃႈႁၢႆႉလၢႆၵႂႃႇတီႈလဵဝ် ၵူၼ်းႁဝ်းၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝႃႈဢၼ်ၸိူင်ႉၼၼ်ၼႆႉ သင်ၸိူဝ်ႉ ပေႃးဝႃႈၵူၼ်းသိုၵ်းလႄႈ ၵူၼ်းႁဵတ်းၵၢၼ်မိူင်းႁဝ်း ပွင်ႇၸႂ်လီလီၼႆႉ မၼ်းလီႁူမ်ႈၵၼ်ၼေႃႈ။ ပဵၼ်ႁိုဝ်ၵေႃႈ ႁဝ်းတေႃႇသူႈတူၺ်းၵမ်း ႁူမ်ႈၵၼ်ၼႆ တေႃႇသူႈတူၺ်း ပွၵ်ႈၼႂ်းၸၢတ်ႈပၢၼ်ႁဝ်းၼႆႉ ပေႉဢမ်ႇပေႉဝႆႉသေၵွၼ်ႇ။ ၵူၺ်းၵႃႈ ႁဝ်းယင်းဢၢၼ်းတေပေႉ ႁဝ်းလူဝ်ႇၽွမ်ႉၵၼ်ၵွၼ်ႇ။ ၼင်ႇႁိုဝ်ၵူၼ်းမိူင်းႁဝ်း တေဢမ်ႇၶႂ်ႈပၢႆႈ၊ ၼင်ႇႁိုဝ်ၵူၼ်းမိူင်းႁဝ်း ပေႃးတေၸုၼ်ႉ ၵိုင်ႇတၢင်းၸုၼ်ႉၼႃႇ ပေႃးၸုၼ်ႉၵွၼ်ႇၼႃႇ။ မိူဝ်ႈလဵဝ်ၼႆႉ ၸုၼ်ႉၼႆႉ ဢမ်ႇၵိုင်ႇတၢင်းၸုၼ်ႉၶႃႈလႄႈ ၼႃႇ။ ၸုၼ်ႉၵေႃႈ ၸုၼ်ႉဢဝ်လုၵ်ႈၸၢႆးၵေႃႈ ႁဵတ်းသိုၵ်းၵေႃႈၼႆ မိူဝ်ႈတူၵ်းလူင်းၵၼ်ၵႂႃႇ 5 ပီ ပေႃးတူၵ်းလူင်းၵႂႃႇ 5 ပီ ပေႃးထိုင် 5 ပီမႃး ဢိင်ၶဝ်ႈၼႃႈသိုၵ်းႁေ ၵမ်းၼႆႉ လၢႆးငၢၼ်းၶိုၼ်ႈမႃးတၢင်းၼိူဝ် တၢင်းၼိူဝ်ၵေႃႈ ဢမ်ႇႁပ်ႉႁူႉ ဢမ်ႇပွႆႇမိူဝ်း။ ပေႃးမႂ်းၶႂ်ႈမိူဝ်းၵေႃႈ ဢဝ်ပီႈမႂ်းမႃးပုတ်ႈဢႃႈ၊ ပေႃးမႂ်းၶႂ်ႈမိူဝ်းၵေႃႈ ဢဝ်ၼွင်ႉမႂ်းမႃးပုတ်ႈဢႃႈၼႆ ၵေႃႉၼႆႉ ႁႂ်ႈသိုၵ်းၵေႃႈ တုၵ်ႉၶၼႆ သိုၵ်းၵေႃႈ ဢမ်ႇလႆႈမိူဝ်းၼႃႇ။ တေတိုၵ်းၵေႃႈ ပႆႇပေႉပိူၼ်ႈ၊ ပႆႇၸၢင်ႈတိုၵ်း၊ ၵူၼ်းလူင်ၵေႃႈ ပႆႇပၼ်တိုၵ်း၊ တိုၵ်းၵေႃႈ ဢမ်ႇပေႉ၊ ယူႇၵႂႃႇ။ လုၵ်ႈၵေႃႈ သွမ်ႇသွမ်ႇသီသီ၊ ၵမ်းဝႃႈ ၶႂ်ႈၵိၼ်ဢၼ်ၼၼ်ႉၼႃႇ၊ ၵမ်းဝႃႈ ၶႂ်ႈၼုင်ႈဢၼ်ၼႆႉဢႃႈ။